ဢေႃႈၶႃႈ မႂ်ႇသုင်ပီႈၼွင်ႉ မႃးပွႆးသၢင်ႇလွင်းၶဝ် တင်းသဵင်ႈၶႃႈၼေႃႈ။ ၶမ်ႈၼႆႉၵေႃႈ ႁဝ်းတေမႃး ႁွင်ႉၵႂၢမ်းပိုတ်ႇပၢင်ပွႆးႁဝ်းၶႃႈၼႆၶႃႈၼေႃႈ။ မီးၽူႈလႂ်ၵေႃႉလႂ် ၶႂ်ႈမႃးပၼ်ႁႅင်းၼႆၵေႃႈ မႃးတၢင်းၼႃႈဝေးထီးလႆႈၶႃႈၼေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ ႁႄႇလူဝ်ႇ။ မႆႉမၼ်းၵႆပႅတ်ႈယဝ်ႉၼႆႉ။ မႂ်ႇသုင်ၶႃႈ။ ဢူဝ်း ဢေႃႈၶႃႈၼေႃႈ သိုပ်ႇသေၼႆႉ ၶႃႈလႆႈပိုတ်ႇၵႂၢမ်းပၢင်ပွႆးယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ ပီႈၼွင်ႉတီႈၸမ်တီႈၵႆၶဝ် ၶဝ်ႈမႃးၸမ်ၸမ်ၼႃႈဝေးထီးဝႆႉၼႆၶႃႈၼေႃႈ။ ၵမ်းၼႆႉၶႃႈ ပိုတ်ႇၽဵင်း ပၢင်ပွႆးယဝ်ႉၼႆၵေႃႈ ပိုတ်ႇပၢင်ပွႆးယဝ်ႉ ၶႃႈတေမီးပၢင်ႁွင်ႉၵႂၢမ်းၶႃႈၼေႃႈ။ ၵေႃႉလႂ်ၶႂ်ႈမီးၸႂ်ၶႂ်ႈႁွင်ႉၵႂၢမ်းၼႆၵေႃႈ မႃးတၢင်းၶၢဝ်ႇဝေးထီးၼႆႉလႄႈၶႃႈၼေႃႈ။ ဢေႃႈၶႃႈ မီး သၢႆမၢႆမၼ်းဝႆႉၼႆၶႃႈၼေႃႈ။ ၵေႃႉလႂ်ၶႂ်ႈႁွင်ႉၵႂၢမ်းၵေႃႈ ၶဝ်ႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ ၼႆၶႃႈၼေႃႈ။ မႃးပၼ်ဢဵၼ်ပၼ်ႁႅင်းၸႂ် တုမ်ႁဝ်းၶႃႈ ဢဵၼ်ႁႅင်းၸႂ်ၼႆၶႃႈၼေႃႈ။ ၶမ်ႈၶိုၼ်းၼႆႉ ၵျေႃႇမူၼ်ႈၸႂ်ၸွမ်းၵၼ်ၼႆၶႃႈ။ မႃးၶႃႈ ၶဝ်ႈမႃးၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈၼေႃႈ ပေႃးဝႃႈမီးပီႈၼွင်ႉၵေႃႉလႂ် ၶႂ်ႈမႃးႁွင်ႉၵႂၢမ်းၼႆ မႃးလူင်းသၢႆဝႆႉ ဝႆႉတၢင်းၶၢင်ႈဝေးထီးၶဝ်လႆႈၶႃႈၼေႃႈ။ မိူဝ်ႈၶမ်ႈၼႆႉ မီးထိုင်လၢႆထုမ်ႈ မီးထိုင်လၢႆထုမ်ႈ ၶႃႈယၢမ်ႈမီးထိုင်လၢႆထုမ်ႈ။ ဢေႃႈၶႃႈၼေႃႈ ၶႃႈယၢမ်ႈမႃးၵေႃႈ ထိုင်တဵင်ႈၶိုၼ်းၼႆၶႃႈၼေႃႈ။ ထိုင်တဵင်ႈၶိုၼ်းၼႆၶႃႈၼေႃႈ။ မီးပီႈၼွင်ႉၵေႃႉလႂ် ၶႂ်ႈမႃးႁွင်ႉၵႂၢမ်းၵေႃႈ မႃးလူင်းသၢႆဝႆႉ သၢႆမၢႆဝႆႉတၢင်းၼႃႈဝေးထီးၼႆႉၼႆၶႃႈၼေႃႈ။ ၼွင်ႉလၢဝ်သႅင်ၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၸူမ်းၶႃႈမႄႈ ၼွင်ႉလၢဝ်သႅင်ၼႆၶႃႈၼေႃႈ။ ဢေႃႈၶႃႈၼေႃႈ သုတ်းၶိုၼ်းၼႆႉၵေႃႈ မီးပီႈၶဝ်မႃးယွၼ်းၵႂၢမ်း ၼွင်ႉလၢဝ်သႅင် ၶွင်ပီႈၸၢႆးၸိုင်းႁၢၼ်ၼႆၶႃႈၼေႃႈ။ ပေႃးလူင်းယဝ်ႉ ၶိုၼ်ႈမႃးယဝ်ႉ တေႁွင်ႉၽဵင်းယဝ်ႉ လူင်းၼႆလႄႈ တေႁွင်ႉၽဵင်းဢႃႈ။ ၸမ်ႉၶၢင်ႇႁႂ်ႈမႃးၸူးပီႈ ပီႈၼွင်ႉပႆႇလႆႈၼႃႇ။ ဢေႃႈၶႃႈၼေႃႈ ၼွင်ႉလၢဝ်သႅင်ၼႆၶႃႈၼေႃႈ။ လႄႈၵေႃႈ မႄႈဢွၵ်ႇၶဝ် ယွၼ်းမႃးၼႆၶႃႈၼေႃႈ။ ယွၼ်းသဵင်ဢိတ်းၼိုင်ႈၶႃႈၼေႃႈ။ ႁူဝ်ၸႂ် ၵႂၢမ်းႁၵ်ႉၸႂ်ႁွင်ႉၶိုၼ်ႈဝႆႉတႃႇသူ ၶိုၼ်ႈလႆႈယိၼ်းၸိူဝ်း လွႆႁႄႉဝႆႉၵေႃႈလီ တေလပ်းတႃယူႇၼႃႇ ယူႇၼႃႇ။ ၶႃႈ ယိၼ်းၸူမ်းၶွင်ၸိုင် ပွင်ႇၶၢင်ႈလီႁင်းလဝ်းၶႃႈၼေႃႈ။ ႁင်းလီႁင်းလဝ်းၵူႈၶႃႈၼေႃႈ။ ၶႃႈ ယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈ။ ၶွႆႈသင်ႇလွင်ႈၶမ်ႈၶိုၼ်းၼႆႉၼႆၶႃႈၼေႃႈ။ သုတ်းၶိုၼ်းၼႆႉၵေႃႈၶႃႈ တေႁွင်ႉပီႈၼၢင်းမႃးၵွၼ်ႇၶႃႈၼေႃႈ။ ပရူဝ်ႇၵရႅမ်ႇႁဝ်းၶႃႈ တေမီးၼၵ်ႉတူၼ်တရီႇထႅင်ႈလၢႆလၢႆၸုမ်းၼႆၶႃႈၼေႃႈ။ မိူဝ်ႈလဵဝ်ပဵၼ်မႃးၸႄႉၵၼ်ၶႃႈၼႃႈ ၵူႈႁွင်ႈၵမ်းၶႃႈၼေႃႈ။ ဢေႃႈ ၼႆၶႃႈ ၽႂ်ၸိူဝ်းဝႃႈ ၽႂ်ၶႂ်ႈႁွင်ႉၵႂၢမ်းၼႆၵေႃႈ မႃးလူင်းသဵၼ်ႈမၢႆတဵဝ်းၶႃႈလႆႈၼႆၶႃႈၼေႃႈ။ တီႈၼႃႈၶၢႆၶူင်းမႃးလႆႈၼႆ။ ၼႃႈ ၵေႃႈ တႃႇသဵင်ၵွင်ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ လၢႆပၢၼ်ႁဵတ်းသိုၵ်းၶႃႈၼေႃႈ။ ၵေႃႈႁဵတ်းၽႂ်သင်ႇၼေႃႈ။ ၶဝ်ဝႃႈပီႈၼွင်ႉတႆးမၼ်းၵျေႃႇၼႃႇၼေႃႈ။ ၵေႃႈဝႃႈတႆးႁဝ်းမၼ်းႁၵ်ႉၵၼ်ၶႃႈၼႆၼႃႇ။ ဢဝ်သဵင်ၵွင် ဢဝ်သဵင်ၵွင်ၼႆၶႃႈၼေႃႈ။ ဢဝ်ၵႃႈၸမ်ၸမ်မႃးၼႆႉၵေႃႈလႆႈၼေႃႈ။ တႄႉတူဝ်ၵေႃႈၼႃႇ သဵင်ၵွင်ၵေႃႈတႃႇသဵင်ၵွင် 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 ၵူၼ်းတဵၵ်းၶိူဝ်းဢွၵ်ႇသဵင်ၵွင်ၵွင် ၵူၼ်းတဵၵ်းၵူၼ်းဢွၵ်ႇသဵင်ယၢမ်းၶွင် သဵင်ၵွင်ၵွင် မၼ်းမူၼ်ႈမၼ်းသႂ် ၽူႈလႂ်ၽႂ်ၵေႃႈႁူႉႁၵ်ႉၶွင် သဵင်ၵွင်တၢင်ႇ မၼ်းမူၼ်ႈဝၼ်းၼႆႉ ၽူႈလႂ်ၽႂ်ၵေႃႈဢမ်ႇဢူင်ၵွင် ဢမ်ႇၵွင်သိူဝ်း ဢမ်ႇႁိူဝ်ႉဢမ်ႇဢူင် မၼ်းၵွင်သိူဝ်း ဢမ်ႇႁိူဝ်ႉဢမ်ႇဢူင် ၵူၺ်းၵႃႈ ယၢမ်းလဵဝ် ၼၢင်းၵေႃႈမွင်ႁႃ သဵင်ၵွင်လႆႈမူၼ်ႈမၼ်းၸႂ်ၼၼ်ႉ ၵွင်မၼ်းၵွၼ်ႇ တွင်ႈတၢမ်းၵွၼ်ႇဢၢၼ်ႇ ၸင်ႇႁူႉၶူဝ်း တႃပၼ်သဵင်ၵွင်ပၼ်ႁူၼ် ဢဝ်တူၼ်မၼ်းပဵၼ်သဵင်ၵွင်ၵႂႃႇ သဵင်ၵွင်ၵွင်တႃသဵင်ၵွင် သဵင်ၵွင်ၵွင်တႃသဵင်ၵွင် သဵင်ၵွင်ၵွင်တႃသဵင်ၵွင်။ မႃးတီႈၼႆႈၼႃႇ သမ်ႇမႃႇမိတိ တီႈၼႆႈ ၽူႈၶဝ်သမ်ႇမႃႇမိတိၶႃႈ ၽူႈၶႃႈတေမႃးထူပ်းၵၼ်ၼႂ်းၶိုၼ်းၼႆႉၶႃႈၼေႃႈ။ မီးၽၢႆႇၵွၼ်ႇ ၶုၼ်ၶုၼ်ၼႆႉၶႃႈၼေႃႈ။ မိူဝ်ႈလႂ်ၵေႃႈ မီးဢၼ်ယၢမ်ႈတဵၵ်းၼႆႉၶႃႈၼေႃႈ။ သဵင်ၵွင် တွင်ႈတႃႇသဵင်ၵွင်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  ၵူၼ်းတဵၵ်းၶိူဝ်း ဢွၵ်ႇသဵင်မွင်းၶွင် ယူႇၸွမ်းၶႃႈ ၵူၼ်းတဵၵ်းၵူၼ်း ဢွၵ်ႇသဵင်ယၢမ်းၶွင် သဵင်ၵွင်မွင်း ဢၼ်မူၼ်ႈမၼ်းၸႂ် ၽူႈလႂ်ၽႂ်ၵေႃႈ ႁူႉႁၵ်ႉႁူမ်ႈ သဵင်ၵွင်ၵၢင်ႇ ဢၼ်မူၼ်ႈဝၼ်းၼႆႉ ၽူႈလႂ်ၽႂ်ၵေႃႈ ဢမ်ႇဢူင်ၵွင် ဢမ်ႇၵွင်သိူဝ်း ဢမ်ႇႁိူဝ်ႉဢမ်ႇဢူင် ၵၼ်ၵွင်တႄႉ ဢမ်ႇႁိူဝ်ႉဢမ်ႇမူၼ်ႈ ၵူၺ်းၵႃႈ ယၢမ်းလဵဝ် ၼၢင်းၵေႃႈမွင်ၼႃႇ သဵင်ၵွင်လႆႈၵူၼ်းမၼ်းၸႂ်ၼၼ်ႉ သဵင်ၵွင်လႆႈၵူၼ်းမၼ်းလႆႈ ၵူၼ်း ၸဝ်ႈသၢင်ႇသွၼ်ဢၢၼ်ႇ ပဵၼ်ႁုၼ်ႇၶူး တႃႇပၼ် သဵင်ၵွင်မၼ်း ဢဝ်တူၼ်ႈမၼ်း ပဵၼ်ၵွင်ၸၢင်ႇ သဵင်ၵွင်ၵွင်တႃႇ သဵင်ၵွင် သဵင်ၵွင်ၵွင်တႃႇ သဵင်ၵွင် ဢီႈသင်ၶႃႈ သဵင်ၵွင်ၵွင်တႃႇ သဵင်ၵွင် သဵင်ၵွင်ၵွင်တႃႇ သဵင်ၵွင် ပီႈၼွင်ႉၶႃႈ တေမႃးႁွင်ႉပၼ် တလွတ်ႇၸၵေးၼႆႉၶႃႈၼေႃႈ။ ၵွပ်ႈသင်လႄႈ သႂ်ႇၵုၵ်းၼႆၼေႃႈ။ ပေႃးဝႃႈၼႆၵေႃႈ ပဵၼ်လၵ်းသၼႃႇၶွင်ၸၢႆးတဵင်းၼႆၶႃႈ။ ၼႆႉၶႃႈ သႂ်ႇၸၢႆးတဵင်းၶႃႈၼႃႈၶႃႈ ပဵၼ်ၸၢႆးတူၵ်းလိုၼ်းၼႆၶႃႈၼေႃႈ။ သႂ်ႇလူၺ်ႈၸဵတ်းမႄးၼႆၶႃႈၼေႃႈ။ သႂ်ႇလူၺ်ႈၸဵတ်းမႄး သႂ်ႇၵုၵ်းၼႆၶႃႈၼေႃႈ။ ဢၼ်ၼမ်ၶျၢမ်းၶျႃႇ ပီႈၼွင်ႉၶဝ်ၶႃႈၼေႃႈ၊ ဝေႇတီႇၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈၼႃႈ သိုပ်ႇသေၼႆႉၵေႃႈ သႂ်ႇလႆႈၸဵတ်းမႄးၼႆၶႃႈၼေႃႈ။ ပေႃးၵမ်းတေမီး ပီႈပီႈၶဝ် တေၶိုၼ်ႈမႃးထႅင်ႈၵမ်းယူႇၼႆၶႃႈၼေႃႈ။ ၼႅတ်ႈသႂ်ႇလီ ပႆထွမ်ႇၵူၼ်းႁၢင်ႈလီၶဝ်ၼႆၶႃႈၼေႃႈ။ မိူဝ်ႈၼႆႉ တူၺ်းၼႃႈ ပႂ်ႉယူႇတၢင်းၶၢင်ႈဝေႇတီႇၶႃႈၼေႃႈ။ ၶႂ်ႈၶိုၼ်ႈမႃး ၸႂ်ၵေႃႈသၼ်ႇၼႆၶႃႈၼႃႈ။ လီၵူၼ်းႁၢင်ႈလီၶဝ် ၵဵပ်းသႂ်ႇဝႆႉယူႇတၢင်းၼိုင်ႈ။ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ဢမ်ႇတွၼ်ႈဝႆႈၸဝ်ႈဝဵၼ်းဢမ်ႇယႂ်ႇ ၽွင်ႈလႆႈၵေႃႈႁိုဝ် မီးၵူၼ်းမီးၵႃႈ ပၢႆႈႁႅင်းပႃးမႄႈ ၸဵတ်းၵေႃႉလူးၵေႃႈ ထဝ်ႈၼွၼ်းၵိၼ် ႁၼ်ထဝ်ႈထိုင်တၢႆ တေမႃးပၢႆႈလႆႈ တၢင်းတုၵ်ႉတၢင်းယၢၵ်ႈ။ ၵူၺ်းၼႃႇ မႄႈၵႆႉၽိတ်းၵၼ် ၵူၺ်းၼႃႇ မႄႈၵႆႉၽိတ်းၵၼ် ႁူႉပဵၼ်သင် တေႃႇႁိုင်မႂ်းသေ မႄႈလူင်ပၢၼ်လဝ်ႈ မႄႈသွင်ၵေႃႈလွင်ႈ မႄႈသၢမ်ၵေႃႈလၢႆ ၵႆႉၽိတ်းမိူဝ်းၼႃႈ တူဝ်သီလုၵ်ႈလၢၼ် မႄႈႁႃၼွၼ်းလိူဝ် မႄႈႁူၵ်းသမ်ႉယွၼ်းယိုၼ်းယႅမ်ႈ မီးၼမ်ႉတွၼ်း ပုတ်ႉထၶမ်းၶႆႇ ၼႆၶႃႈၼေႃႈ။ မႄႈပၢႆသမ်ႇပတ်ႉလၢႆၼိုင်ႈ မႄႈပၢႆသမ်ႇပတ်ႉလၢႆၼိုင်ႈ ၵူၼ်းၸၢႆးတီႈလႂ် သမ်ႉၵႆႉလေႃႇသႂ်ႇ ပေႃးပဵၼ်ၸိူင်ႉၼႆ ၶိုၼ်းၵေႃႈလီၶၢႆ ၵၢၼ်ၵေႃႈလီငၢမ်း ယဝ်ႉလီမိူဝ်းၽၢၼ် လုၵ်ႈၽႃႇသၢင်ႈၵၢၼ် ၼၢၼ်းၼၢၼ်းယူႇလႆႈၶိုၼ်းၶိုၼ်းပၢၼ် လႃႈလႃႈလႃႈ မႄႈၼမ်ၵူၼ်းၶဝ်ၸႂ်လွႆး မႄႈၼမ်ၵူၼ်းၶဝ်ၸႂ်လွႆး ယႃႇပေၵၢင်ႈၶွႆႈ ယႃႇၼႅတ်ႈဢၢမ်းလႅၼ် မီးၵေႃႈလႆႈၵေႃႈ မီးၼမ်ပဵၼ်လၢႆ ၵေႃႈပၢႆႈဝၢႆးမႃး ၵေႃႈပႃးၵေႃႈၵေႃႈ ၵေႃႈပၢႆႈဢမ်ႇယွမ်း ၵေႃႈယင်းပဵၼ်လီ ၵေႃႈဢမ်ႇႁူႉသွင်လၢႆး ဝႃႈၸဵတ်းမႄႈၸၢႆးလွႆ ၼႂ်းမၼ်းယႃႉၼႃႇ ဢဝ်ၼႂ်းၵႂႃႇၼႃႇ ၵေႃႈမီးလဝ်ႈ ၽႂ်ၽႂ်ၵဝ်ၵဝ် ၶဝ်တေဝၢင်းၵေႃႈ ၵမ်းၶႃႈ တေပၼ်သၢႆမၢႆ ဢဝ်ၵႂႃႇ ၵဵပ်းဝႆႉၶႃႈၶႃႈ။ ငိုၼ်းပၼ် မႂ်ႇ။ ဢေႃႈၶႃႈ ၼႂ်းယၢမ်းသိုပ်ႇ တေလႆႈယၢမ်းသဵင်ဝၢၼ်ဝၢၼ်ဢၢၼ်ႇ ၼွင်ႉၶမ်းဢူးႁဝ်းဢိတ်းၼိုင်ႈၶႃႈ၊ ယၢမ်းသဵင်တူၵ်းႁဝ်းဢိတ်းၼိုင်ႈၶႃႈ။ ဢူဝ်ႇၶေႇ လႆႈၼႃႇ ဢၢႆႈတဵဝ်းႁွင်ႉၽဵင်းဢႃႈ တဵဝ်းၵွၼ်ႇ မၼ်းၶိုၼ်းႁွင်ႉၶိုၼ်းၵူႈၵမ်း။ ၵမ်းၼေႃႈ ၶမ်းတၼ်း။ ဢၢႆႈတီႈၸွမ်မႃးၵေႃႈ မႂ်းႁဵၼ်း ဢဝ်လုၵ်ႈဢွၼ်ႇၵႂႃႇပုၼ်ႉၼေႃႈ ဢဝ်လၢၼ်ၵႂႃႇပုၼ်ႉၼေႃႈ တႄႉပိူၼ်ႈတေမႃးၵေႃႉလဵဝ်ဝႆႉ မႃးၸွပ်ႇႁူဝ်။ ၶွၼ်ႇဝႆႉယဝ်ႉၼႆၶႃႈၼေႃႈ။ ပၢင်ၵေႃႈမွင်းဢႃႈ မွင်းၼႆၼႃႇ။ တႃႇလႆႈသူၼ်ႇပႆႇယဝ်ႉၵၼ်ၼၼ်ႉမႃး။ ပိူၼ်ႈတင်ႈဝႆႉၼႆၸိုင် ၸႂ်ႈႁၢင်ႈ တင်ႈဝႆႉၼႆ။ မီးၵပ်းၵႅမ်ႈယဝ်ႉမူႇ။ ၸႂ်ယဵၼ် ၸႂ်ယဵၼ် ၸႂ်ယဵၼ်။ ၸႂ်ႁၢင်ႈတီႈၼႆႈ ဢဝ် ၼၼ်ႉ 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 မၼ်းတင်ႈဝႆႉၼၼ်ႉၼႃႇ လႆႈၼၼ်ႉ လႆႈဢႃႈ။ ဢေႃႈ မႆႉမၼ်းငၢႆႈဢွၵ်ႇဢႃႈၼေႃႈ။ မႆႉမၼ်းငၢႆႈဢွၵ်ႇသေ ဢမ်ႇဢွၵ်ႇဢိတ်း။ ဢေႃႈ ယဵတ်ႈၶဝ်ႈတီႈၽူႈ ယဵတ်ႈၶဝ်ႈၼၼ်ႉၼႃႇ ဝႃႈ ၼႃႇ ၵွင်ဢႃႈ။ ဢဝ် ယႃႇပေၶိုၼ်ႈပႆလႃႈ။ ဢေႃႈၶႃႈ ယွၼ်းၶႃႈ ပၼ်ဢိတ်းၼိုင်ႈၼႃႇၼေႃႈ။ ပႆၵၼ်ၼိုင်ႈၼႃႇၶႃႈ။ ၵေႃႈၶႂ်ႈလိုမ်းၵၼ်ၼေႃႈ ပဵၼ်ႁႃႉ မၼ်းလိုမ်းၵၼ် ႁႂ်ႈၵိၼ်ပေႉၵေႃႈလႆႈၼႃႇၼႆႉ။ မႃးၸမ်ၸမ်ၶႃႈ။ တၼ်းယဝ်ႉပွႆးယဝ်ႉ တၼ်းယဝ်ႉပွႆးမူတ်းယဝ်ႉယဝ်ႉ သီႇလိၵ်ႈ မၼ်းမီးယဝ်ႉ ဢွၵ်ႇၵႂႃႇသိုဝ်ႉမၼ်းၵႆၼႃႇ။ မႃးလႄႈ မႃးလႄႈ။ ဢၼ်ၼႆႉ ၶပ်ႉၶိုၼ်ႈထႆးႁႃႉ။ ႁႃႉ ၶပ်ႉၶိုၼ်ႈထႆးၶႃႈမႄႈ။ မီးသွင်ၶိုၼ်းဢၢႆႈပီႈ။ မီးသွင်ၶိုၼ်းၼေႃႈ။ ဢူဝ်ႈ မၼ်းၼႆႉ ၵမ်းၼႆႉသုတ်း။ ဢေႃႈ မၼ်းတင်ႈၵႆၼႃႇ။ တင်ႈၵႆမိူၼ်ပီတီႈလႅဝ်းၼေႃႈ။ ပေႃးမၼ်းတႄႇသၢမ်လွင်ႈမႃး ၵႃႈၼႃႈဝေးထီး မၼ်းၵေႃႈၶိုၼ်ႈၵေႃႈလူး ၵႆဢႃႈ။ မၼ်းၵႆ။ ပီတီႈ သၢမ်လွင်ႈမႄႈပႃး ပီၼႆႉ ပီၼႆႉ 11 ပီၼႆႉ ၼၢမ်ယူႇၼေႃႈ။ ပီၼႆႉ ပဵၼ်ဝၼ်းၶပ်ႉၼႃႇ။ ဢေႃႈ ပေႃးဝႃႈၶပ်ႉ 11 တူၺ်း ပေႃးဝႃႈမီးၵူၼ်းမႃး မီး 68 ပႃး။ ပီၼႆႉ ပဵၼ်ဝၼ်းၶပ်ႉ။ ဢဝ်မႃးၸွတ်ႇလူတ်ႉတၢင်းလင် မီးလူတ်ႉႁဵတ်းၵၢၼ် ၼေႃႈ ၵေႃႈမီးၶိုၼ်းၼႃႇၼေႃႈ။ ဢဝ်လႄႈ မႃးတၢင်းၼႆႉဢႃႈ။ ဢေႃႈ မႃးတၢင်းၼႆႉၶႃႈ။ ၶႃႈ မၼ်းမီးၽၢႆႇၶႃႈ ပႅတ်ႈမႃးၶိုၼ်းမႃးၼႃႇ။ ဢေႃႈ ၼၼ်ႉၼႃႇ။ သူင်ႇၵၼ်တီႈမႃးတူၺ်းၶႃႈ။ ၵမ်းၼႆႉတႄႉ တေပဵၼ်ဝိထီႇၵွၼ်ႇၼႆၶႃႈၼေႃႈ။ ယွၼ်းပိၼ်ႇမွၵ်ႇလူင်းဢူးၼႆၶႃႈ။ မႂ်း ၵူၼ်းၸႂ်ပၼ်။